ဢေႃႈၶႃႈ ၼႆၶႃႈ ဝၢႆးၼမ်ႉယွမ်းၼႆၶႃႈၼႃႇ။ ၵေႃႈမႃးတူၺ်းၸွမ်းၵၼ်ၶႃႈၼႃႇ ဝႃႈ ဝၢႆးၼမ်ႉယွမ်းယဝ်ႉ ပဵၼ်ႁိုဝ်ပဵၼ်ႁၢင်ႈၽွင်ႈၼႆၶႃႈၼႃႇ။ မႃးတူၺ်းၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ ယွမ်းလူင်းၵႃႈမီးတိတ်းၼႆၶႃႈၼႃႇ။ လွင်ႈလူလွင်ႈသုမ်း မီးၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ တီႈဢွၼ်ၵူႈၵေႃႉမႃးတူၺ်းၶႃႈ။ ဢွၼ်တၢင်းၼၼ်ႉၶႃႈၵေႃႈ ဢဝ်လူင်းၵႃႈၶိတ်ႇယဝ်ႉၼႆၶႃႈၼႃႇ။ မိူဝ်ႈၼမ်ႉတိုၵ်ႉမႃးၼၼ်ႉၶႃႈၼေႃႈ ၵေႃႈ တိုၵ်ႉၶိုၵ်ႉၸိူင်ႉႁိုဝ်လၢႆလၢႆၼႆၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ တေဢဝ်လွင်ႈလူသုမ်း မႃးၼႄၵၼ်ၶႃႈၼေႃႈ။ ၼႆၶႃႈ ပဵၼ်လူင်းမႃးၵႄႈၵၢင်ဝၢၼ်ႈတီႈၼႆႈၶႃႈၼႃႇ။ ဝႃႈပဵၼ်လူတ်ႉပဵၼ်ၵႃး ပဵၼ်ႁိူၼ်းပဵၼ်ယေးတီႈၼႆႈၶႃႈၼေႃႈ။ ထၼူၼ်ႁူၼ်တၢင်းၵေႃႈ ပဵၼ်သဵၼ်ႈတၢင်းၼမ်ႉၵႂႃႇၼေႃႈ။ တေလူ မႆႉပုတ်းယႂ်ႇပုတ်းလူင်ၶႃႈၼႃႇ။ ၼႆႉ ႁိူၼ်းတႅၵ်ႇၵူႈတႅၵ်ႇဝႃႈ ၵႃးၵႃႈၶႂ်ႈၶႅမ်ႉၼေႃႈ ၵႂႃႇမူတ်းၶႃႈ တေလူ လူဝ်ႇ ႁူင်းငၢၼ်းႁူင်းၵၢၼ် ၼႂ်းမူႇဝၢၼ်ႈတႄႉၼႃႇၵေႃႈ ၼႆၶႃႈ။ တႆးႁဝ်းၵေႃႈယူႇၼမ်ၶႃႈၼႃႇ တၢင်းၼႆႉၶႃႈၼႃႇ တၢင်းၽႃပွင်ႇၼႆၶႃႈၼႃႇ။ ၼႆၶႃႈ တေလူ လူဝ်ႇ ပီႈၼွင်ႉတႆးႁဝ်းၵေႃႈ တေထူပ်းၺႃးၵၼ်တင်းၼမ်ၼႆၶႃႈၼႃႇ။ ဝႃႈၼႆၶႃႈ ပဵၼ်တုမ်ႇမႆႉတုမ်ႇတွၵ်ႇ ထၼူၼ်ႁူၼ်တၢင်းဝႃႈတူၺ်းၶႃႈ။ သဵၼ်ႈတၢင်းၵေႃႈ ပဵၼ်သဵၼ်ႈတၢင်းၼမ်ႉၵေႃႈ ပႅတ်ႈယဝ်ႉၶႃႈၼေႃႈ တေလူ သဵၼ်ႈတၢင်းယုတ်ႈ သဵၼ်ႈတၢင်းပင်း ပဵၼ်ၼမ်ႉ ပဵၼ်လိၼ် ပဵၼ်သၢႆး ပဵၼ်ပုတ်းမႆႉပုတ်းတွၵ်ႇ တုၵ်ႉတီႈလႂ်တီႈလီမႃးမူတ်းၼေႃႈ။ ပဵၼ်ဝူဝ်းပဵၼ်ၶႂၢႆးၵေႃႈတၢႆ လွင်ႈၼမ်ႉႁၢႆလၢႆၵႂႃႇ ပဵၼ်မူပဵၼ်ပဵတ်းပဵၼ်ၵႆႇၵေႃႈ ႁၢႆမူတ်းၶႃႈၼႃႇ တေလူ လီၵူဝ်တႄႉၶႃႈ ၽေးသၽႃႇဝ ဢၼ်ဝႃႈၼႆႉၶႃႈၼႃႇ။ တၢင်းၶိုၼ်းတၢင်းဝၼ်းၼေႃႈၼေႃႈ ဢမ်ႇလိူၵ်ႈၶိင်ႇလိူၵ်ႈၶၢဝ်းၼႃႇ ပိူၼ်ႈတေမႃးၶႃႈၼေႃႈ။ ၵေႃႈၼႆၶႃႈ လီၽၢင်ႉၵၼ်တႄႉတႄႉၼႆၶႃႈၼႃႇ။ ယႃႇဝူၼ်ႉဝႃႈ ႁဝ်းယူႇတီႈသုင်ယဝ်ႉ ဢမ်ႇလႆႈၵူဝ်ၼႆၶႃႈၼႃႇ တေလူ ဝူဝ်းၵႂၢႆးၵေႃႈ တမ်ႇတၼ်းပၢႆႈၶႃႈ မဵဝ်းၵႅပ်ႉၼမ်ႉၼေႃႈ တေလူ လႄႈဝႃႈ ၼမ်ႉမၼ်းၵေႃႈႁႅင်းၼေႃႈ ၵူၼ်းၵေႃႈ ၼႆၶႃႈ လၢႆးၸွႆႈၵူၼ်းၵေႃႈ လႆႈဢဝ်လူတ်ႉမႅၵ်ႉၶူဝ်း ၵႂႃႇတၵ်းဢဝ်ၼႆၶႃႈၼႃႇ။ ပိူဝ်ႈမီးၼႃႇ ၼမ်ႉၸၢင်ႈၶၢမ်ႈၶႃႈၼေႃႈ ပဵၼ်ၵူမ်ႇပဵၼ်လိၼ်ပဵၼ်သၢႆးၼႆၶႃႈၼႃႇ။ ပဵၼ်လူတ်ႉပဵၼ်ၵႃး ဢၼ်မီးၵႃႈမီးၶၼ်ၵေႃႈ ဢမ်ႇတေဝႆႉႁႃၶႃႈၼေႃႈ ဝႃႈမူတ်းယဝ်ႉၶႃႈၼႃႇ။ ပေႃးၼႆၵေႃႈ ၽေးသၽႃႇဝၼႆၶႃႈၼေႃႈ။